ประเทศไทยที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน ร่วมภาคภูมิใจในความเป็นไทย โดยสำนักประชาสัมพันธ์เขต 3 กรมประชาสัมพันธ์ บางคนเมื่ออยู่หลังพวงมาลัย ก็กลายเป็นเสียงนักซิ่งทันที ขับรถต้องเหยียบให้มิด ต้องเร็วกว่าใคร แต่ ยิ่งขับเร็ว อุบัติเหตุก็เกิดขึ้นได้เร็ว เพียงเสี้ยววินาที การขับรถเร็วเกินกว่ากฎหมายกำหนด ก่อให้เกิดอุบัติเหตุทางท้องถนน มีผู้บาดเจ็บและเสียชีวิตเป็นอันดับต้นๆ ในแต่ละปี เพื่อความปลอดภัยของตัวคุณเอง และผู้ที่ใช้รถใช้ถนนร่วมกับคุณ ขับช้าๆ แต่ถึงที่หมายชัวร์กันเถอะครับ รู้รับ ปรับตัว ฟื้นเร็วทั่วอย่างยั่งยืน ปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ ช่วงที่พายุเข้าเนี่ย เจอทั้งฝนฟ้าคะนอง ลมแรง ฟ้าผ่า บางทีก็มีลูกเห็บด้วยอะ มันน่ากลัวและอันตรายมากเลยนะ ถ้าไม่อยากเสี่ยงโดนฟ้าผ่า ก็ระวังอย่าไปอยู่บริเวณดาดฟ้า ระเบียง หรือว่าที่โล่งแจ้ง เช่นสระน้ำ สนามกอล์ฟ ทุ่งนา แม้กระทั่งการใส่เครื่องประดับหรืออะไรที่เป็นสื่อนำไฟฟ้า เช่นเงิน ทอง นาค ทองแดง แต่ถ้าเป็นเครื่องใช้ไฟฟ้าก็ให้ถอดปลั๊กออก โทรศัพท์มือถือก็ต้องปิดไว้ เพราะแบตเตอรี่มีส่วนผสมของโลหะ ก็เสี่ยงเหมือนกัน ระวังอย่าไปอยู่ใกล้ต้นไม้ ป้ายโฆษณา หรือเสาไฟฟ้า เดี๋ยวจะโดนล้มทับเอา หรือถ้าอยู่ในบ้าน ต้องปิดประตูหน้าต่างให้มิดชิด ป้องกันแรงลมพัดสิ่งของเข้ามาในบ้าน อันตราย เสียหายหนักเข้าไปอีก รู้รับ ปรับตัว ฟื้นเร็วทั่ว อย่างยั่งยืน ปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ ประชาคมเศรษฐกิจอาเซียน หรือ AEC หนึ่งในสามเสาหลักของประชาคมอาเซียน ส่งเสริมความร่วมมือด้านเศรษฐกิจระหว่างสมาชิกทั้ง 10 ประเทศ และกับโลก ก่อให้เกิดความร่วมมือและข้อตกลง มีการลดหรือยกเลิกภาษีระหว่างกัน ส่งเสริมการเคลื่อนย้ายแรงงานมีฝีมืออย่างเสรี พัฒนาระบบการชำระเงินข้ามพรมแดนแบบทันที ผ่านเทคโนโลยี QR Code ส่งเสริมการบูรณาการด้านพลังงานสะอาด มีการทำ FTA ระหว่างอาเซียนกับประเทศคู่เจรจา ลดอุปสรรคทางการค้า ระหว่างอาเซียนกับประเทศคู่เจรจา 5 ประเทศ ทั้งหมดคือสิ่งที่เกิดขึ้นจากการรวมตัวกันของประชาคมอาเซียน ประชาคมแห่งโอกาส ปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ เพราะบ้านเราอยู่ติดกัน ขอบรั้วชนกัน เป็นบ้านพี่เมืองน้อง คุณนาย คุณนาย มะขิ่นว่า ข้างบ้านเราอ่ะ มีอะไรแปลกๆ นะคะ แปลกยังไง ไหนเล่าสิ มะขิ่น ก็มะขิ่นเห็นว่า มีคนแปลกหน้าเข้าออกบ้านนั้นบ่อยๆ มีทั้งผู้ชาย มีทั้งผู้หญิง บางทีที่มะขิ่นเห็นอ่ะ ก็ยังเป็นเด็กอยู่เลยนะคะ คุณนาย แต่ดูๆ แล้ว คนพวกนั้นอ่ะ เหมือนไม่ค่อยมีความสุข เหมือนถูกบังคับยังไงก็ไม่รู้ค่ะ มะขิ่นก็เลยคิดว่า มันแปลกๆ นะคะ คุณนาย ไม่ได้การละ จะเป็นพวกค้ามนุษย์หรือเปล่าก็ไม่รู้ คงต้องแจ้งสายด่วน DSI 1202 ให้มาตรวจสอบซะแล้ว ขอบใจนะ มะขิ่น ที่ไม่ปล่อยผ่านเรื่องน่าสงสัยแบบนี้ คุณผู้ฟังเองก็เช่นกันนะคะ ร่วมเป็นส่วนหนึ่งในการป้องกันการค้ามนุษย์ แจ้งเบาะแสได้ที่ ศูนย์ต่อต้านการค้ามนุษย์ กรมสอบสวนคดีพิเศษ สายด่วน 1202 Together We Can หยุดค้าคน โดยสำนักประชาสัมพันธ์เขต 3 กรมประชาสัมพันธ์ ၵူၼ်းၵူႈၵေႃႉၼႆႉ ယၢပ်ႇလူမ်ႉမႃးယဝ်ႉ။ ၵူၼ်းၸိူဝ်းမီးတၢင်းႁတ်းဢိၼ်ႇၶဝ်ၵူၺ်း ၸင်ႇၸၢင်ႈၶိုၼ်းပူတ်းလူၵ်ႈ။ ယႃႇလိုမ်းၶႃႈၼႃႈ၊ ယႃႇလိုမ်းၶိုၼ်းလုၵ်ႉၶႃႈၼႃႈ ပီႈၼွင်ႉတႆးၶဝ်။ One, two, three, four. သဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်ၼႂ်းတွၼ်ႈၵၢၼ်ၽႃႇသႃႇၵႂၢမ်းတႆး တီႈႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ။ ႁူပ်ႉထူပ်းၸွမ်းၶႃႈ မေႃၶၢဝ်ၼူၼ်း သုၽႃႇဝၼ်း ၸိူဝ်းသႃႇရဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈၼွင်ႉၶဝ် ၼႂ်းတွၼ်ႈၵၢၼ် ၶၢဝ်းယၢမ်း 10 ထိုင် 11 မူင်းၵၢင်ၼႂ် 10 ထိုင် 11 မူင်းၵၢင်ၶမ်ႈ ၸွမ်းၶႃႈႁဝ်း မေႃၶၢဝ်ၼူၼ်းၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ထိုင်မႃးၼႂ်းဝၼ်းၽတ်းထီႉ 3 ၶႃႈဢေႃႈ ပီႈၼွင်ႉၶဝ် လိူၼ် 10 ပီၶရိတ်ႉ 2024 ပီတႆး 2118 ပီၵေႃးၸႃႇ 1386 ၶူႈၶႃႈ ပီႈၼွင်ႉႁဝ်းၶဝ် ထိုင်မႃးၼႂ်း လိူၼ် 11 မႂ်ႇ 1 ၶမ်ႈ ႁွတ်ႈထိုင်မႃးၼႆၶႃႈ။ ယူႇပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်သေ ယူႇၸွမ်းၵၼ်တီႈၼႆႈသေ ႁႂ်ႈၶၢဝ်ႇငၢဝ်းဢွၼ်တၢင်း တီႈတေမႃးပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ်။ ပီႈၼွင်ႉၶဝ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၼႂ်းတွၼ်ႈၵၢၼ်ႁဝ်းၶႃႈ။ ဢမ်ႇဝႃႈတေတူၺ်းတၢင်း ၾႅၼ်းၽဵတ်ႉ ၾဵတ်ႉပုၵ်ႉ สวท. ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ၊ ဢမ်ႇဝႃႈတေထွမ်ႇတၢင်း ရေႇတီႇယူဝ်ႇဢွမ်လူမ်း AM 1476 ၵီႇလူဝ်ႇႁိူတ်ႉ၊ ဢမ်ႇဝႃႈတေတူၺ်းတၢင်း ဢႅပ်ႉပလီႇၶေးသျိၼ်း တိၵ်ႉတွၵ်ႉၶႃႈ ပီႈၼွင်ႉၶဝ်။ တႃႇလဵဝ် ၼမ်ႉပိင်းၶိုၼ်ႈသုင်ယဝ်ႉၶႃႈ။ ဝၢႆးသေ ၾူၼ်တူၵ်းလူင်းမႃး လၢႆပိုၼ်ႉတီႈၶႃႈၼေႃႈ ပီႈၼွင်ႉၶဝ်ၶႃႈ၊ ၵေႃႈမီးလိၵ်ႈပိုၼ်ၽၢဝ်ႇ ပၼ်ၾၢင်ႉဝႆႉၼႆၶႃႈ။ ယွၼ်ႉပိူဝ်ႈဝႃႈ ၽၢႆႇၶျူၼ်းလပထၢၼ်းထီႉ 1 ဢွၵ်ႇၽိုၼ်လိၵ်ႈ ၽိုၼ်ထီႉ 1 ဝႆႉၼႆၶႃႈ။ ယုမ်ႇယမ်ဝႃႈ ၼမ်ႉပိင်းတီႈၸုတ်ႇထီႉ 1 တီႈၶူဝ်သၽၢၼ်းၼဝရတ်ႉၼၼ်ႉၼႆၶႃႈ တေသုင်ထိုင် 4.20 မဵတ်ႉၼႆၶႃႈ ၼႂ်းၶၢဝ်းယၢမ်း 4 မူင်း ဝၢႆးဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈၼၼ်လႄႈ တေမီးသုင်ထႅင်ႈ 4.95 ၼႂ်းၶၢဝ်းတၢင်းမွၵ်ႈ 2 မူင်းၵၢင်ၶိုၼ်း မိူဝ်ႈၶိုၼ်းဝၼ်းထီႉ 4 ဢၼ်ၸမ်တေထိုင်ၼႆႉ။ ယွၼ်ႉပိူဝ်ႈၼၼ်လႄႈ ၸႃႉၸိူဝ်းဢၼ်ယူႇၸွမ်းၽင်ႇၼမ်ႉပိင်းၼႆႉ ဢွင်ႈတီႈပိုၼ်ႉတီႈတႅမ်ႇ ဢၼ်ၸၢင်ႈႁဵတ်းႁႂ်ႈၼမ်ႉဢိူဝ်ႇၼမ်ႉထူမ်ႈၼမ်ႉၼွင်းၼၼ်ႉ ပီႈၼွင်ႉၶဝ်ထုၵ်ႇလီလႆႈႁၢင်ႈႁႅၼ်းဝႆႉ ယုၵ်ႉၶူဝ်းၶွင်ဢၼ်လမ်ႇလွင်ႈဝႆႉတီႈသုင်ၶႃႈ။ ၵွပ်ႈပိူဝ်ႈဝႃႈ ၼမ်ႉၶဝ်ႈမႃးယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ၊ ၼမ်ႉလႆမႃးယဝ်ႉ တင်းၼမ်ႉပိင်းၵေႃႈ ၶိုၼ်ႈသုင်ၵမ်းၵမ်းၼိုင်ႈ 10 သႅၼ်ႇတီႇမီႇတႃႇ 12 သႅၼ်ႇတီႇမီႇတႃႇ တိၵ်းတိၵ်း တႃႇလဵဝ်ၼႆႉ ၼႂ်းၶၢဝ်းယၢမ်းတႃႇလဵဝ်ၼႆႉၼႆၶႃႈ တီႈတၢင်းၼမ်ႉပိင်းၼၼ်ႉၼႆၶႃႈ ၵႂႃႇၵူတ်ႇၸႅတ်ႈၵူတ်ႇထတ်းတူၺ်းၼႆၶႃႈၼေႃႈ။ မိူဝ်ႈဝၼ်းၼႆႉ ၶၢဝ်းယၢမ်း 10 မူင်းၼၼ်ႉၼႆ တီႈၶူဝ်သၽၢၼ်းၼဝရတ်ႉၼၼ်ႉ သုင် 3.83 မီႇတႃႇယဝ်ႉ ၶိုၼ်ႈမႃးထႅင်ႈ 10 သႅၼ်ႇတီႇမီႇတႃႇၶႃႈၼေႃႈ။ ၵွပ်ႈပိူဝ်ႈၼၼ် 1 ၸူဝ်ႈမူင်း 1 ၸူဝ်ႈမူင်း လူဝ်ႇလႆႈၵႂႃႇၵူတ်ႇၸႅတ်ႈၵူတ်ႇထတ်းတူၺ်းယဝ်ႉၵေႃႈ ယၢမ်းၽွင်းတႃႇလဵဝ် ဢွင်ႈတီႈ ပိူၼ်ႈပၵ်းထူင်သီလႅင်ယဝ်ႉၶႃႈၼႃႇ ပီႈၼွင်ႉၶဝ် တီႈၶူဝ် ထီႉ 1 ၼၼ်ႉၼႆၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈဝႃႈ ၾူၼ်တူၵ်းမႃး တီႈတၢင်းမိူင်းၵဵင်းလၢဝ် ဢမ်းၽိူဝ်းမႄႈတႅင် ဢမ်းၽိူဝ်းမႄႈရိမ်း တီႈတၢင်းလွႆသၵဵတ်း သၼ်သၢႆး ၵဵင်းမႂ်ႇ ဢၼ်တီႈၶိုၼ်းပူၼ်ႉမႃးၼၼ်ႉသေ ႁဵတ်းႁႂ်ႈၵၢင်ၼႂ်ၸဝ်ႉၼၼ်ႉ ၼမ်ႉပိင်းၵေႃႈၶိုၼ်ႈသုင်မႃးၼႆၶႃႈ။ ပဵၼ်ၶၵ်ႉတွၼ်ႈတီႈဝႃႈ လူဝ်ႇလႆႈၾၢင်ႉၵၼ် ၵဵပ်းၶူဝ်းၶွင်ဝႆႉတီႈသုင်ၵၼ်ထႅင်ႈယဝ်ႉၼႆၶႃႈ။ ဢဝ်ၸဝ်ႈၼႃႈတီႈၶဝ်ၼၼ်ႉၵေႃႈ မွၵ်ႇလၢတ်ႈထိုင်ဝႃႈ ၼႂ်းပွတ်းႁွင်ႇၸိုင်ႈထႆး ယၢမ်းၽွင်းတႃႇလဵဝ်ၼၼ်ႉၼႆၶႃႈ ၵေႃႈတေပၵ်းဝႆႉ ၸွမ်ပိဝ် ဢမ်ႇၼၼ်ၵေႃႈ တုင်းသီလႅင်ၶႃႈၼေႃႈ ဝႆႉၼႆၶႃႈ ၼႂ်းပိုၼ်ႉတီႈသူၼ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ လၢႆလၢႆပိုၼ်ႉတီႈ ၼင်ႇႁိုဝ်ပေႃးတေလႆႈဝႆႉၾၢင်ႉၵၼ် ၵွပ်ႈပိူဝ်ႈၼၼ်လႄႈ တိုၵ်ႉႁႃၽဵဝ်ႈၽဵဝ်ႈပတ်းပတ်းပႆႇယဝ်ႉၶႃႈၼေႃႈ မႃးထႅင်ႈယဝ်ႉၼမ်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းပွတ်းႁွင်ႇၸိုင်ႈထႆး တင်းႁူၵ်းၸႄႈဝဵင်း တင်းၸႄႈတွၼ်ႈၵဵင်းႁၢႆးၼၼ်ႉၼႆၶႃႈၼေႃႈ ပိုၼ်ၽၢဝ်ႇဝႆႉဝႃႈ လူဝ်ႇလႆႈၾၢင်ႉၼမ်ႉထူမ်ႈၼမ်ႉၼွင်းၵၼ် တေႃႇထိုင်ဝၼ်းထီႉ 9 လိူၼ် 10 ၼႆႉၼႆၶႃႈ။ ပီႈၼွင်ႉၶဝ် ၼႆႉၵေႃႈပဵၼ်ၶၢဝ်ႇငၢဝ်း တီႈၶတ်းၸႂ်သႂ်ႇႁႅင်း ဢဝ်မႃးၾၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼင်ႇႁိုဝ်ပေႃးတေ ႁႂ်ႈပေႃးၶိုတ်းတၼ်း ယဝ်ႉၵေႃႈ လႆႈၵဵပ်းၶူဝ်းၶွင်ၶိုၼ်ႈသုင်ဝႆႉၼၼ်ႉၼႆၶႃႈ။ ပီႈၼွင်ႉၶဝ် ၼႆႉၵေႃႈ ဢဝ်မႃးၾၢၵ်ႇဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ၸိူင်ႉၼင်ႇၼႆၶႃႈၼေႃႈ။ ဢေႃႈ ၼႆႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶဝ် ၸႃႉၸိူဝ်းဢၼ်ထွမ်ႇၼႂ်းတွၼ်ႈၵၢၼ်ႁဝ်းၶႃႈၼၼ်ႉၼႆၶႃႈ ၾၢင်ႉၵၼ်ဝႆႉၼႆၶႃႈၼေႃႈ။ ယဝ်ႉၵေႃႈ ထူင်သၢႆး ဢၼ်တီႈပိူၼ်ႈပၼ် မိူဝ်ႈထူမ်ႈၵႂႃႇ မိူဝ်ႈလၢႆဝူင်ႈပူၼ်ႉမႃးၼၼ်ႉၶႃႈၼေႃႈ ပိူၼ်ႈဝႃႈ ယႃႇပေၽုမ်ႈဢဝ်ပႅတ်ႈၼႆ ပီႈၼွင်ႉၶဝ်ၵေႃႈ ၽဵဝ်ႈပႅတ်ႈယဝ်ႉ ၵမ်းမႂ်ႇ လူဝ်ႇႁႃထႅင်ႈယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼမ်ႉပိင်းၶိုၼ်ႈသုင်မႃးထႅင်ႈယဝ်ႉၼႆၶႃႈ။ ၼႆႉၵေႃႈ ၶႂ်ႈယွၼ်းၾၢၵ်ႇဝႆႉပၼ်ပီႈၼွင်ႉၶဝ် ႁႂ်ႈထွမ်ႇၶိုတ်းတၼ်းတူၺ်း ၶၢဝ်ႇငၢဝ်း ၾူၼ်ၾူၼ်လူမ်းလူမ်းၵၼ်ၸွမ်း ယဝ်ႉၵေႃႈ ၶၢဝ်ႇငၢဝ်းလွင်ႈၼမ်ႉထူမ်ႈၼမ်ႉၼွင်းၵၼ်ၸွမ်း ဝႃႈၼမ်ႉတေလူၼ်ႉမႃးမိူဝ်ႈလႂ် ၸဵမ်ၸိူဝ်းၼႆႉ တေႃႈလဵဝ်ၼႆႉ မႃးၼမ်ႁႅင်းၼႅၼ်ႈယဝ်ႉၶႃႈၼႃႇ။ ႁဵတ်းႁႂ်ႈသဵၼ်ႈတႃႈသၢႆတၢင်းလၢႆလၢႆတီႈ မီးလွင်ႈၶွင်ႉၶမ် ယဝ်ႉၵေႃႈ ဢမ်ႇၸၢင်ႈၵႂႃႇမႃး ပီႈၼွင်ႉၶဝ် ထုၵ်ႇလီလႆႈထွမ်ႇတူၺ်းၶၢဝ်ႇငၢဝ်းၵၼ်ၸွမ်း ဝႃႈထုၵ်ႇလီလႆႈၵႂႃႇသဵၼ်ႈတႃႈသၢႆတၢင်းတၢင်းလႂ်ၼႆၼၼ်ႉၶႃႈ။ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ဢၼ်ၼႆႉၵေႃႈ ၶတ်းၸႂ်ဢဝ်မႃးၾၢၵ်ႇပၼ်ပီႈၼွင်ႉႁဝ်းၶဝ်ၶႃႈၼေႃႈ။ သိုပ်ႇၼၼ်ႉမႃးထႅင်ႈၼႆၵေႃႈ တီႈတၢင်းမိူဝ်ႈဝႃး မိူဝ်ႈၵၢင်ၼႂ်ၼႆႉၵေႃႈ တီႈဝၢၼ်ႈလီႉၶႆႇ ၼၢင်းလႄးၼႆးၶႃႈ ဢမ်ႇၵႆၸၢၵ်ႇတူဝ်မိူင်းၵဵင်းႁၢႆး မွၵ်ႈ 20 ၵီႇလူဝ်ႇမီႇတႃႇၼၼ်ႉၵေႃႈ ၼမ်ႉလႆမႃးႁၢဝ်ႈႁႅင်းၼႂ်းပိုၼ်ႉတီႈ ႁဵတ်းႁႂ်ႈတုမ်ႉတိူဝ်ႉတင်းမူႇဝၢၼ်ႈ ဢၼ်ယူႇတၢင်းဝၢၼ်ႈလူႇ မိူင်းၵဵင်းႁၢႆးၼႆၼၼ်ႉၶႃႈ။ ပီႈၼွင်ႉၶဝ် ၼမ်ႉမႃးၼမ်တႄႉတႄႉဝႃႈဝႃႈၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းၸႄႈတွၼ်ႈၵဵင်းႁၢႆးၶႃႈၼႃႇ ပီႈၼွင်ႉၶဝ်ၶႃႈ။ ၼမ်ႉမႄႈလၢဝ်းၵေႃႈ ၶိုၼ်ႈသုင်လၢႆလၢႆတီႈ လၢႆလၢႆတၢင်းၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ၶတ်းၸႂ်ဢဝ်မႃးၾၢၵ်ႇတွၼ်ႈၸူးထိုင် ပီႈၼွင်ႉၶဝ်ထႅင်ႈဢၼ်ၼိုင်ႈၼႆၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် လူဝ်ႇလႆႈၾၢင်ႉၵၼ်ဝႆႉၸွမ်းထႅင်ႈၼႃႇ ၵမ်းၼင်ႇဝႃႈ တႃႇတေၵႂႃႇသဵၼ်ႈတႃႈသၢႆတၢင်း တၢင်းမိူင်းပၢႆး ၸဵမ်ၸိူဝ်းၼႆႉၶႃႈၼေႃႈ လၢႆလၢႆတီႈၶႃႈ ပီႈၼွင်ႉၶဝ် ပိူၼ်ႈၵေႃႈၾၢၵ်ႇၾၢင်ႉဝႆႉပၼ်ဝႃႈ မၢင်ပိုၼ်ႉတီႈ မီးလိၼ်ယုတ်ႈ လိၼ်ၵူၼ်ႇ လိၼ်ပင်း ၼႆၼၼ်ႉၶႃႈ။ တီႈၵႃႈတၢင်းမႄႈႁွင်ႈသွၼ်ၼၼ်ႉၼႆၵေႃႈ တေလႆႈၾၢင်ႉၵၼ် လႆႈထွမ်ႇတူၺ်းၶၢဝ်ႇငၢဝ်းၵၼ် ဢိတ်းဢွၼ်ႇၼိုင်ႈၼႆၶႃႈ။ ဢေႃႈ ပီႈၼွင်ႉႁဝ်းၶဝ် ယဝ်ႉၵေႃႈ ၶႂ်ႈယွၼ်းၾၢၵ်ႇၾၢင်ႉဝႆႉပၼ်ၶႃႈ။ မိူဝ်ႈၶၢဝ်းယၢမ်း 8 မူင်းပၢႆ 15 မိၼိတ်ႉၼၼ်ႉ ၼၢႆးဢမ်းၽိူဝ်းမႄႈရိမ်း ၸႄႈတွၼ်ႈၵဵင်းမႂ်ႇၵေႃႈ ရၢႆးငၢၼ်းဝႆႉဝႃႈ မီးၾႆးၾႃႉလုတ်ႇ ၵူၼ်းတၢႆ သဵင်ႈဢသၢၵ်ႈသၢႆၸႂ်ၵႂႃႇၼိုင်ႈၵေႃႉ တီႈသဵၼ်ႈတၢင်းသၢႆမႄႈရိမ်း သလူင်းၼႆၶႃႈ။ ႁူဝ်တီးမၼ်းၼၼ်ႉၵေႃႈ ႁပ်ႉႁူႉဝႃႈ ၼႂ်းဢွင်ႈတီႈမီးလိၼ်ယုတ်ႈ လိၼ်သလၢႆႉၶႃႈ ယဝ်ႉၵေႃႈ မီးသဝ်ၾႆးၾႃႉလူမ်ႉ တဵင်ႇၸွမ်းသဵၼ်ႈတၢင်းၶႃႈ။ ဢမ်ႇၸၢင်ႈၵႂႃႇမႃးလႆႈ ၸဝ်ႈၼႃႈတီႈၶဝ်ၵေႃႈ လႆႈပိၵ်ႉသဵၼ်ႈတၢင်းသၢႆတၢင်းၵူၺ်းၵႃႈ မီးၵူၼ်းၵေႃႉၼိုင်ႈၶႃႈ ဢဝ်ပႃးတင်းလူတ်ႉၶိူင်ႈသေ ယဝ်ႉၵေႃႈ ၵႂႃႇယုၵ်ႉလူတ်ႉၶိူင်ႈႁႂ်ႈၶၢမ်ႈၵႂႃႇၼၼ်ႉၶႃႈၼႃႇၼေႃႈ။ ႁဵတ်းႁႂ်ႈၾႆးၾႃႉမၼ်းၶျွတ်ႉ မၼ်းလုတ်ႇၵႂႃႇ ထိုင်ဢသၢၵ်ႈသၢႆၸႂ်။ ၵွပ်ႈပိူဝ်ႈၼၼ်လႄႈ ပေႃးပိူၼ်ႈယွၼ်းတၢင်းႁူမ်ႈမိုဝ်းၼၼ်ႉၶႃႈ သင်ၸိူဝ်ႉဝႃႈ ဢွင်ႈတီႈလႂ်တီႈပိူၼ်ႈဢမ်ႇပၼ်ၵႂႃႇ ဢမ်ႇပၼ်ၶၢမ်ႈ ဢမ်ႇပၼ်ၵႂႃႇၼၼ်ႉၼႆၶႃႈ ပီႈၼွင်ႉၶဝ်ၵေႃႈ ထုၵ်ႇလီလႆႈထွမ်ႇၶေႃႈၵႂၢမ်းဢၼ်ပိူၼ်ႈၾၢင်ႉၵၼ်ဝႆႉၼၼ်ႉၼႆၶႃႈ။ ၸဝ်ႈၼႃႈတီႈၶဝ်ၵေႃႈ လႆႈဝၢင်းဝႆႉယူႇၼႆၶႃႈ ၼင်ႇႁိုဝ်ပေႃးတေပဵၼ်လွတ်ႈၽေးထိုင် ဢမ်ႇတုမ်ႉတိူဝ်ႉထိုင်ဢသၢၵ်ႈသၢႆၸႂ်ၼၼ်ႉၼႆၶႃႈ။ ယဝ်ႉၵေႃႈ ၶူဝ်းၶွင်ဢၼ်ပီႈၼွင်ႉၶဝ်မီး ဢၼ်ၼႆႉၵေႃႈ ထုၵ်ႇလီလႆႈဝႆႉၾၢင်ႉၵၼ်ၸွမ်းၼၼ်ႉၶႃႈၼႃႇၼေႃႈ။ လွင်ႈတၢင်းဢၼ်ၼႆႉၵေႃႈ ၶတ်းၸႂ်ဢဝ်မႃးၾၢၵ်ႇပၼ်ပီႈၼွင်ႉၶဝ် ထႅင်ႈဢၼ်ၼိုင်ႈမိူၼ်ၵၼ်ၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ၵဵင်းလၢဝ်ၵေႃႈ ၼမ်ႉထူမ်ႈၼမ်ႉၼွင်းၼမ်ၼႃႇယဝ်ႉၶႃႈၼေႃႈ။ တၢင်းမိူင်းၶွင်း ၵဵင်းလၢဝ် ယၢမ်းၽွင်းတေႃႈလဵဝ်ၼၼ်ႉ ၼမ်ႉလူၼ်ႉဢိူဝ်ႇမႃး ႁဵတ်းႁႂ်ႈမီးလွင်ႈၼမ် ယဝ်ႉၵေႃႈ တေလႆၶဝ်ႈမႃးသူႇတၢင်းၼမ်ႉပိင်း ယဝ်ႉၵေႃႈ တေလူင်းမႃးတၢင်းၼႂ်းမိူင်းၵဵင်းမႆႇ ယဝ်ႉၵေႃႈ လၢႆလၢႆဢွင်ႈတီႈ ဢၼ်ယူႇၸမ်ၼမ်ႉၽင်ႇၼမ်ႉပိင်းၼၼ်ႉၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ တေႃႇပေႃးထိုင်ၶၢဝ်းယၢမ်း ဝၢႆးဝၼ်း 4 မူင်း ယဝ်ႉၵေႃႈ 2 မူင်း ဝၼ်းမိူဝ်ႈၽုၵ်ႈ ၵၢင်ၼႂ်ထႅင်ႈ ပူၼ်ႉတဵင်ႈၶိုၼ်းၵႂႃႇထႅင်ႈ 2 မူင်း ထႅင်ႈဝၼ်းၼိုင်ႈၼၼ်ႉ ၼမ်ႉတေၼမ်တိူဝ်းမႃးလိူဝ်သေၵဝ်ႇထႅင်ႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉ ပီႈၼွင်ႉၶဝ်ၵေႃႈ ထုၵ်ႇလီလႆႈဝႆႉၾၢင်ႉၵၼ်။ ဢွၼ်တၢင်းၼႆႉၵေႃႈ တေပဵၼ်ၶၢဝ်ႇငၢဝ်းလွင်ႈပၼ်ၾၢင်ႉ ပီႈၼွင်ႉၶဝ် ၵဵဝ်ႇၵပ်းလွင်ႈၼမ်ႉထူမ်ႈၼမ်ႉၼွင်းၵၼ် ၼင်ႇႁိုဝ်ပေႃးတေလႆႈႁၢင်ႈႁႅၼ်းၵၼ်ႁႂ်ႈတူဝ်ႈတၼ်းလႄႈ ဢမ်ႇတၼ်းဢဝ်ၶူဝ်းၶွင်ၶႃႈ။ ဢမ်ႇႁဵတ်းၼၼ်ၼႆ ယႃႇပေဝႃႈ ႁဝ်းၶႃႈၶတ်းၸႂ်ဢဝ်ၶၢဝ်ႇငၢဝ်းဢၼ်တီႈႁပ်ႉႁူႉယဝ်ႉသေ ဢဝ်မႃးပိုၼ်ၽၢဝ်ႇပၼ်ပီႈၼွင်ႉၶဝ် ၼင်ႇႁိုဝ်ပေႃးတေၵဵပ်းၶူဝ်းၶွင်ဝႆႉတီႈသုင် ႁၢင်ႈႁႅၼ်းၶိုတ်းတၼ်း ၵႂႃႇႁႃတၢင်းၵိၼ်တၢင်းယမ်ႉမႃး ဢမ်ႇၼၼ်ၵေႃႈ ၵဵပ်းၶူဝ်းၶွင်ဝႆႉၵေႃႈ ၶၢႆႉၵႂႃႇဢွင်ႈတီႈ တီႈမၼ်းတေလွတ်ႈၽေး ၸဵမ်ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉၶဝ်။ ၼႆႉၵေႃႈ လမ်ႇလွင်ႈၶႃႈၼေႃႈ။ ဢၼ်ႁဝ်းၶႃႈမႃးပိုၼ်ၽၢဝ်ႇၼၼ်ႉ ယႃႇထွမ်ႇလၢႆလၢႆၶႃႈၼႃႇ။ ယႃႇပေဝူၼ်ႉဝႃႈ မၼ်းဢမ်ႇပဵၼ်သင် ယႃႇဝႃႈၶႃႈ။ ဢမ်ႇႁူႉလႄႈဝႃႈ ၼမ်ႉတေမႃးမိူဝ်ႈလႂ်။ တီႈႁိူၼ်းတီႈယေး လူဝ်ႇလႆႈမီးဝႆႉ ၶဝ်ႈ ၶႆႇ ၼမ်ႉမီႇ ၼမ်ႉမၼ်း တၢင်းၵိၼ်တၢင်းယမ်ႉ ဝႆႉယဝ်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈ မႃးၾၢၵ်ႇဝႆႉပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ သိုပ်ႇလိုဝ်းႁိူဝ်းလိုဝ်းၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ်ႁူ ထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၶႃႈ ပီႈၼွင်ႉၶဝ်။ တွင်ႈထၢမ်ၵၼ်ၶဝ်ႈမႃးလႆႈၶႃႈၼေႃႈ၊ ထွမ်ႇမႃးယူႇတီႈလႂ်တၢင်းလႂ်ၼႆၶႃႈ၊ ယဝ်ႉၵေႃႈ ပၼ်တၢင်းႁၼ်ထိုင်ၵၼ်ၶဝ်ႈမႃးလႆႈၼႆၼၼ်ႉၶႃႈ။ ပီႈၼွင်ႉၶဝ် ႁူမ်ၸူမ်းတႄႉတႄႉၶႃႈၼႃႈ။ ႁဝ်းၶႃႈမႃးသိုပ်ႇလိုဝ်းႁိူဝ်းလိုဝ်းၸႂ် ထွမ်ႇတူၺ်းၽဵင်းၵႂၢမ်း ဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးၶႃႈ။ ၶႃႈ တီႈၼႆႈၼႆႉၶႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မိူၼ်ၼင်ႇဝႃႈ တၢင်းၼႃႈၵၢတ်ႇၾရင်ႇ တၢင်းႁၢင်လူင်ၶႃႈ ၶဝ်ႈမႃးတၢင်းမိူင်းၵဵင်းမႆႇၼၼ်ႉၼႆႉၵေႃႈ ႁဵတ်းႁႂ်ႈၼမ်ႉလူၼ်ႉဢိူဝ်ႇမႃးၸွမ်းသဵၼ်ႈတၢင်းသၢႆတၢင်းၼႆႉၶႃႈ ႁဵတ်းႁႂ်ႈလွင်ႈၵႂႃႇမႃးယၢပ်ႇ သင်ပဵၼ်လႆႈၵေႃႈ ႁႂ်ႈၵႂႃႇတၢင်းသဵၼ်ႈၶၼ်ႈၶွင်ၶျူၼ်းလပထၢၼ်းၶႃႈၼႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းထႅင်ႈၼိုင်ႈ ဢၼ်တီႈၶတ်းၸႂ်ဢဝ်မႃးၽၢၵ်ႇတွၼ်ႈႁႂ်ႈပီႈၼွင်ႉၶဝ် ပေႃးၶိုတ်းတၼ်းထႅင်ႈၼၼ်ႉၶႃႈၼႃႈၼေႃႈ။ လိူဝ်သေၼၼ်ႉၵေႃႈ ယင်းတေမီးထႅင်ႈ မိူၼ်ၼင်ႇဝႃႈ ၼမ်ႉပႃႇလႆၶဝ်ႈမႃးႁွပ်ႈထီႉသၢမ်ယဝ်ႉ တၢင်းမႄႈရိမ်း ၸႄႈတွၼ်ႈၵဵင်းမႆႇၶႃႈၼေႃႈ ပီႈၼွင်ႉၶဝ်ၶႃႈ။ ႁဵတ်းႁႂ်ႈထူမ်ႈမႃးတီႈလၢၼ်ႉရိမ်းၼႃး ရႃးၶႃးၾေးၼႆႉၶႃႈ ၼႂ်းပိုၼ်ႉတီႈ 1 ၼႂ်းမူႇ 1 ၶႃႈၼေႃႈ ဝၢၼ်ႈၼမ်ႉတူၵ်း မႄႈသၢမ် မႄႈရိမ်းၼၼ်ႉၶႃႈ။ ယဝ်ႉၵေႃႈ ၼမ်ႉပႃႇၵေႃႈလႆမႃးထႅင်ႈၵမ်းၼိုင်ႈယဝ်ႉ ယင်းပႆႇၵဵပ်းယဝ်ႉတူဝ်ႈလီငၢမ်းၶႃႈၼႃႈ လွင်ႈတၢင်းဢၼ်ၼႆႉ။ ဢၼ်ၼႆႉၵေႃႈပဵၼ်ၶၢဝ်ႇၽၢၵ်ႇၾၢင်ႉဝႆႉပၼ်ပေႃႈမႄႈပီႈၼွင်ႉၶဝ်ၵူႈၵေႃႉ ႁႂ်ႈၾၢင်ႉၵၼ်ဝႆႉၼၼ်ႉၶႃႈၼႃႈၼေႃႈ ၼင်ႇႁိုဝ်ပေႃးတေလွတ်ႈၽေး ၼမ်ႉၽေး ၼမ်ႉထူမ်ႈၼမ်ႉၼွင်း ၸဵမ်ၸိူင်ႉၼင်ႇၼႆ ၼႆၼၼ်ႉၶႃႈ ပီႈၼွင်ႉၶဝ်။ ၼႆႉၵေႃႈ ၶတ်းၸႂ်ၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ထွမ်ႇတူၺ်းထႅင်ႈၼႆၶႃႈ ပီႈၼွင်ႉၶဝ် တၢင်းမိူင်းတႆးၼၼ်ႉၼႆႉၵေႃႈ ယင်းထူပ်းထူပ်းၽေးၼမ်ႉထူမ်ႈၼမ်ႉၼွင်းမိူၼ်ၵၼ် မိူၼ်ၼင်ႇတၢင်းၼွင်ႁၢႆးယႃႈၵေႃႈ ၼမ်ႉထူမ်ႈတီႈၼွင်ႁၢႆးယႃႈ ႁိုင်ၶၢဝ်းတၢင်း 3 ဝူင်ႈပၢႆၼၼ်ႉ ၵူၼ်းမိူင်းၵေႃႈ ယၢပ်ႇၽိုတ်ႇၵိၼ်းၸႂ် လႆႈမႆႈၸႂ် ပႃးၽေးငူးၵေႃႈ သမ်ႉလိူင်ႇၼၼ်ႉၶႃႈၼႃႈၼေႃႈ ၵူဝ်မႃးတွတ်ႇမႃးသၵ်း ၸဵမ်ၸိူင်ႉၼင်ႇၼႆၶႃႈ။ မီးယူႇမူႇဝၢၼ်ႈ 170 ဝၢၼ်ႈပၢႆ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်းၶႃႈ။ ၵူၼ်းမိူင်းၵေႃႈ ယၢပ်ႇၽိုတ်ႇၵိၼ်းၸႂ် ၸဵမ်ဢဝ်တႃႇၵိၼ်တႃႇၼွၼ်းလႄႈ လႆႈမႆႈၸႂ်ပႃးၽေးငူး ၸဵမ်ၸိူဝ်းၼႆႉၶႃႈ ပီႈၼွင်ႉႁဝ်းၶဝ်။ လွင်ႈတၢင်းဢၼ်ၼႆႉၵေႃႈ ၾူၼ်တေတူၵ်းႁၢဝ်ႈႁႅင်းမႃးထႅင်ႈ ဢၼ်ၼႆႉၵေႃႈ ထုၵ်ႇလီလႆႈဝႆႉၾၢင်ႉၵၼ်ၸွမ်းၶႃႈ ပီႈၼွင်ႉၶဝ်။ လိူဝ်သေၼၼ်ႉၶႃႈ ယင်းတေမီးထႅင်ႈၼႆၶႃႈ ၶူဝ်လၢႆလၢႆဢွင်ႈတီႈ တႃႇတေၵႂႃႇမႃးပႆ ၸဵမ်ၸိူင်ႉၼင်ႇၼႆၼၼ်ႉၵေႃႈ ႁဵတ်းႁႂ်ႈမၼ်းၵူၼ်ႇ မၼ်းယုတ်ႈ မၼ်းၵူၼ်ႇပင်းၵႂႃႇပႅတ်ႈ ႁဵတ်းႁႂ်ႈလွင်ႈၵႂႃႇမႃး ယၢပ်ႇၽိုတ်ႇၶၢၼ်ၸႂ်ၵၼ် လၢႆလၢႆပိုၼ်ႉတီႈ တၢင်းမိူင်းတႆးႁဝ်းၶႃႈ ၼႆၼၼ်ႉၶႃႈ။ ထႅင်ႈဢၼ်ၼိုင်ႈၶႃႈ တီႈတၢင်းဝဵင်းလၢႆးၶႃႈ မီးၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆးၶႃႈ။ ဢၼ်ၼႆႉ ဢိင်ၼိူဝ်ဢဝ်မႃးတီႈတၢင်းၶၢဝ်ႇငၢဝ်းၽူႈတွႆႇႁွၵ်ႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၽွင်းမိူင်းတႆးပွတ်းႁွင်ႇ ထူပ်းၽေးသိုၵ်းသိူဝ် မိူင်းတႆးပွတ်းၸၢၼ်း ထူပ်းၽေးၼမ်ႉထူမ်ႈယူႇယၢမ်းလဵဝ်ၼၼ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆး ၸႃႇၽႅၼ်ႉ တူင်ႉၼိုင်ယူႇသဝ်းၼႂ်းဝဵင်းလၢႆးၶႃႈသေ လွၵ်ႇလႅၼ်ၵိၼ်ၵူၼ်းမိူင်းႁၢဝ်ႈႁႅင်းဝႆႉၼႆၶႃႈ။ ၵူၼ်းဝဵင်းလၢႆးၶႃႈ လၢတ်ႈဝႆႉတီႈၽူႈသိုဝ်ႇၶၢဝ်ႇ DVB ၶဝ်ဝႆႉဝႃႈ ၸုမ်းလွၵ်ႇလႅၼ်ၵိၼ်ငိုၼ်းၸိူဝ်းၼၼ်ႉ လုၵ်ႉတၢင်းမိူင်းတႆးပွတ်းႁွင်ႇလူင်းမႃး ၸိူဝ်းၶဝ်ၸႂ်ႉတိုဝ်းငိုၼ်းၶႄႇ လၢတ်ႈၵႂၢမ်းၶႄႇ မႃးယူႇတၢင်းဝၢၼ်ႈဢၼ်မီးၸဵင်ႇႁွင်ႇဝၼ်းဢွၵ်ႇ ဝဵင်းလၢႆးၶႃႈၼၼ်ႉၼႆၶႃႈ ပီႈၼွင်ႉႁဝ်းၶဝ်။ ၸိူဝ်းၶဝ်မီးၵူၼ်းၼမ်ၶႃႈ ပေႃးၶဝ်ၶဝ်ႈမႃးၼႂ်းၵၢတ်ႇ ၶဝ်ႁိမ်ၵၼ်သိုဝ်ႉၶဝ်ႈၼမ်ႉတၢင်းၵိၼ် ၵႃႈၶၼ်ၽၵ်းယိူဝ်ႈၼၢင်းၶဵဝ်ၼႂ်းၵၢတ်ႇၵေႃႈ ၶိုၼ်ႈသုင် 2 ထိုင် 3 ပုၼ်ႈ ဢၼ်လႂ်ၵေႃႈ တုမ်ႉတိူဝ်ႉၵူၼ်းမိူင်းပိုၼ်ႉတီႈဢွၼ်တၢင်းယူႇတိၵ်းတိၵ်းၼၼ်ႉယဝ်ႉ ၼႆၼၼ်ႉၶႃႈ။ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆးၸိူဝ်းၼၼ်ႉ တႄႇၶဝ်ႈမႃးထိုင်ဝဵင်းလၢႆးၶႃႈၼႆႉ ၸဵမ်မိူဝ်ႈႁူဝ်ပီ 2024 ၼႆႉသေ ဢွၼ်ၵၼ်မႃးယူႇသဝ်းဝႆႉတၢင်းဝၢၼ်ႈႁႆး မၢၼ်ႈပၢင်ႇ ႁူဝ်ၼမ်ႉ ၸိူဝ်းၼႆႉသေ ပိုၼ်ႉတီႈၼၼ်ႉ ပဵၼ်ပိုၼ်ႉတီႈတပ်ႉၸုမ်း 758 ၸုမ်းသိုၵ်းၵႅတ်ႇၶႄၵူၼ်းမိူင်း ပျီႇတူႉၸိတ်ႉ တႂ်ႈသိုၵ်းမၢၼ်ႈ ဢၼ်ႁူမ်ႇလူမ်ႈဝႆႉ ၵူၼ်းၼႂ်းပိုၼ်ႉတီႈၵေႃႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ၸုမ်းၸႃႇၽႅၼ်ႉၸိူဝ်းၼႆႉၵေႃႈ ၶဝ်လွၵ်ႇႁူၺ်းဢဝ်ၵူၼ်းၼုမ်ႇတၢင်းဝၢၼ်ႈ ၸဵမ်ယိင်းလႄႈၸၢႆး ႁႂ်ႈမႃးႁဵတ်းၵၢၼ်ၸွမ်းၶဝ်။ ၸဵမ်ယိင်းလႄႈၸၢႆး ပေႃးထိုင်ၼႂ်းမိုဝ်းၶဝ်တႄႉၵေႃႈ ၸႂ်ႉႁဵတ်းၵူႈမဵဝ်း သုမ်းၸၢတ်ႈပၢၼ်တင်းတူဝ်လႄႈၸႂ်။ ၵူၼ်းၼုမ်ႇမိူဝ်ႈလဵဝ်ၼႆႉ ဢၼ်ၵႂႃႇမိူင်းထႆးၵေႃႈၵႂႃႇ ဢၼ်ဢမ်ႇၵႂႃႇၵေႃႈ ႁဵတ်းၵၢၼ်လႅၼ်ၵိၼ်ငိုၼ်းၸႃႇၽႅၼ်ႉၸိူဝ်းၼႆႉ တႃႇမိူဝ်းၼႃႈၼႆႉ လီၼၵ်းၸႂ်တႄႉတႄႉၼႆၶႃႈ။ ဝဵင်းလၢႆးၶႃႈၼႆႉ မိူဝ်ႈၵူႈပွၵ်ႈပဵၼ်ဝဵင်းဢၼ်မီးလွင်ႈၵတ်းယဵၼ် ၵူၼ်းမိူင်းၵမ်ႈၼမ်ႁဵတ်းၵၢၼ်ၽုၵ်ႇသွမ်ႈႁႃၵိၼ်လဵင်ႉတွင်ႉ။ ၵူၺ်းၵႃႈ ယၢမ်းလဵဝ်မီးသိုၵ်းမၢၼ်ႈ ပျီႇတူႉၸိတ်ႉ SSPP ၸိူဝ်းၼႆႉ ဝႃႈၼႆသေတႃႉ ၸုမ်းလႂ်ၵေႃႈ ဢမ်ႇတီႉၺွပ်းၽဵဝ်ႈမူၺ်ႉၸုမ်းၸႃႇၽႅၼ်ႉ ဢၼ်ပဵၼ်ၽေးၶဵၼ်လူင်တေႃႇၵူၼ်းမိူင်း ပၢႆႈႁဵတ်းၵႅင်ႈ ဢမ်ႇႁူႉဢမ်ႇႁၼ်ထႅင်ႈလူးၵွၼ်ႇၶႃႈ။ ၸုမ်းလွၵ်ႇလႅၼ်ၵိၼ်ငိုၼ်းၸႃႇၽႅၼ်ႉၸိူဝ်းၼႆႉ ဢိင်ၼိူဝ်လူင်ပွင်ၸိုင်ႈၶႄႇ လိုပ်ႈလမ်းတီႉၺွပ်း ၸီႉသင်ႇႁႂ်ႈၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး လိုပ်ႈလမ်းတီႉၺွပ်းသေ ၸိူဝ်းၶဝ်လုၵ်ႉတၢင်းလႅၼ်လိၼ်ၶႄႇ ပၢႆႈ ၶၢႆႉပၢႆႈမႃးထိုင်တႂ်ႈဝဵင်းလၢႆးၶႃႈ။ ဝၢႆးၼၼ်ႉ လွၵ်ႇလႅၼ်ၵိၼ်ငိုၼ်းပိူၼ်ႈတၢင်းဢွၼ်ႇလၢႆး လွၵ်ႇလႅၼ်ၵိၼ်ၵူၼ်းတၢင်းလုမ်ႈၾႃႉၵူၺ်းဢမ်ႇၵႃး ႁဵတ်းႁႂ်ႈၵူၼ်းၼုမ်ႇၼႂ်းပိုၼ်ႉတီႈ တင်းယၢမ်ႈလႄႈၸၢတ်ႈပၢၼ် လူႉသုမ်းၸွမ်းထႅင်ႈၼႆၶႃႈ။ ၵူၼ်းမိူင်းဝဵင်းလၢႆးၶႃႈၵေႃႈ လၢတ်ႈၸိူင်ႉၼင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ဢိင်ၼိူဝ်ၶၢဝ်ႇငၢဝ်းတီႈၽူႈတွႆႇႁွၵ်ႈၶႃႈ ဢဝ်မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ဝႃႈ ယၢမ်းၽွင်းတေႃႈလဵဝ် ၵၢၼ်လွၵ်ႇလႅၼ်ၵၼ်ၼိူဝ်ဢွၼ်ႇလၢႆးၼၼ်ႉ မီးၼမ်ၼႅၼ်ႈမႃး ၵူႈႁူးၵူႈတၢင်းၶႃႈ ပီႈၼွင်ႉႁဝ်းၶဝ်။ လွင်ႈတၢင်းၸိူဝ်းၼႆႉၵေႃႈ ထုၵ်ႇလီလႆႈဝႆႉၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၽၢၵ်ႇဝႆႉပၼ်ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၸိူင်ႉၼင်ႇၼႆၶႃႈၼႃႈ ပီႈၼွင်ႉၶဝ်ၶႃႈ။ မႃးၽၢၵ်ႇတွၼ်ႈၸူးထိုင်ၵၼ် ယဝ်ႉၵေႃႈ ႁႂ်ႈၾၢင်ႉၵၼ်ဝႆႉ လွင်ႈၸိူဝ်းၼႆႉၼႆၶႃႈၼေႃႈ။ မၢင်ပွၵ်ႈမႃးၼႆႉ ၶႂ်ႈမၢၵ်ႈမီးငိုၼ်းၶမ်းၵူၺ်း ဢမ်ႇတၼ်းႁူႉဝႃႈ မၼ်းလီႁႃႉဢမ်ႇလီ ၸဵမ်ၸိူဝ်းၼႆႉသေ ႁဵတ်းႁႂ်ႈယၢပ်ႇၶၢၼ်ၸႂ်တႄႉတႄႉဝႃႈဝႃႈၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵေႃႈၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ၶႃႈ။ ထွမ်ႇတူၺ်းထႅင်ႈ ၽဵင်းၵႂၢမ်းႁူဝ်ၼႆႉ တၢင်းႁၵ်ႉၸၢႆးမိူၼ်ၾႆးၽိူင်းၼႆၶႃႈ ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးသိုပ်ႇထွမ်ႇၶႃႈ။ တၢ ၶႃႈ ပီႈၼွင်ႉၶဝ်ၶႃႈ ထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ တႃႈလဵဝ် ၶၢဝ်းယၢမ်း 10 မူင်းပၢႆ 39 မိၼိတ်ႉၶႃႈ။ ထွမ်ႇတီႈႁူင်းပွႆႇသဵင်ၵဵင်းမႂ်ႇ ပိုၼ်ပွႆႇသဵင်ၵူႈဝၼ်းဝၼ်း ၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်လႄႈ ၵၢင်ၶမ်ႈၶႃႈၼႃႈ။ ပီႈၼွင်ႉၶဝ်ၶႃႈ လူဝ်ႇလႆႈၵႆႉၵႆႉထွမ်ႇတူၺ်း ၶၢဝ်ႇငၢဝ်းၵၼ် ဢိတ်းဢွၼ်ႇၼိုင်ႈ တႄႉ ပေႃးတႃႈလဵဝ် ၼမ်ႉတေဢိူဝ်ႇလူၼ်ႉထႅင်ႈယဝ်ႉၼႆၶႃႈၼေႃႈ တၢင်းၵဵင်းမႂ်ႇၼၼ်ႉၼႆၶႃႈ။ ယဝ်ႉၵေႃႈ ၽေးၼမ်ႉထူမ်ႈၼႆၶႃႈ မၢၵ်ႇၶဝ်ႈတဝ်ႈၼမ်ႉၵေႃႈ လူႉၵွႆၼမ်ၼႆၶႃႈ တီႈတၢင်းမိူင်းၸိုင်ႈတႆးႁဝ်းၶႃႈၼၼ်ႉၼႆၶႃႈၼေႃႈ။ လၢႆလၢႆပိုၼ်ႉတီႈ ၽၵ်းယိူဝ်ႈၼၢင်းၶဵဝ်ၵေႃႈၵွႆ ၶဝ်ႈႁႆႈသူၼ်မၢၵ်ႇၶဝ်ႈတဝ်ႈၼမ်ႉၵေႃႈၵွႆၶႃႈၼႃႈ။ ယွၼ်ႉပိူဝ်ႈဝႃႈသင် ၼမ်ႉထူမ်ႈၼမ်ႉၼွင်းႁေ ႁဵတ်းႁႂ်ႈလွင်ႈယၢပ်ႇၶၢၼ်ၸႂ်တႄႉတႄႉၼႆၼၼ်ႉၶႃႈ။ ဢဝ်လွင်ႈတၢင်းဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶဝ်ၼၼ်ႉ ၾၢင်ႉၵၼ်ဝႆႉၼႆၶႃႈ။ ထုင်ႉၼႃးဝႃႈ သူၼ်မၢၵ်ႇၶဝ်ႈတဝ်ႈၼမ်ႉ လူႉၵွႆၼမ် ဢေႇၵႃႉၸမ် ပဵၼ်ၼမ်တႄႉတႄႉၼႆၼၼ်ႉၶႃႈၼေႃႈ။ ပီႈၼွင်ႉၶဝ်ၶႃႈ ၼႆႉၵေႃႈ ၶႂ်ႈၸႂ်လုၵ်ႉၸိုၼ်ႈၶိုၼ်ႈမႃး တေႃႇသူႈၵၼ်ၵႂႃႇထႅင်ႈၼႆၶႃႈ။ တႃႈလဵဝ်ၼႆႉ သမ်ႉပေႃးတေမႃးဢဝ်ထႅင်ႈယဝ်ႉၶႃႈ ပီႈၼွင်ႉၶဝ် ၾူၼ်ၾူၼ်လူမ်းလူမ်းၼႆၶႃႈၼႃႈ။ ယဝ်ႉၵေႃႈ ၼမ်ႉထူမ်ႈၼမ်ႉၼွင်းၵေႃႈ တေမႃးထႅင်ႈယဝ်ႉၼႆၼၼ်ႉၶႃႈ။ ဢေႃႈ ပီႈၼွင်ႉႁဝ်းၶဝ် ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ လိူဝ်သေၼၼ်ႉၼႆၶႃႈၼႃႈ ႁဝ်းၶႃႈမႃးတူၺ်းထႅင်ႈၼႆၶႃႈ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈၼေႃႈ ဢၼ်ႁဵတ်းဝတ်းဝႆႉဝႆႉပႆႇ ႁဵတ်းဝတ်းဝႆႉဝႆႉပႆႇယဝ်ႉတူဝ်ႈၼၼ်ႉၶႃႈၼႃႈၼေႃႈ ပီႈၼွင်ႉၶဝ်။ တႃႈလဵဝ်ပိူၼ်ႈၵေႃႈ ႁႂ်ႈၵႂႃႇႁဵတ်းႁႂ်ႈယဝ်ႉတူဝ်ႈ တေႃႇပေႃးထိုင်ဝၼ်းထီႉ 31 လိူၼ် 10 2024 ၼႆႉ ၼႆၼၼ်ႉၶႃႈ။ ၼင်ႇႁိုဝ်ပေႃးတေယဝ်ႉတူဝ်ႈၶိုတ်းတၼ်းၼၼ်ႉၼႆၶႃႈၼေႃႈ။ ၽၢႆႇပိူၼ်ႈၵေႃႈ ယွၼ်းပိုၼ်ၽၢဝ်ႇပၼ် ႁႂ်ႈၼၢႆးၸၢင်ႈ တီႈၸၢင်ႈႁႅင်းၵၢၼ်ယၢၼ်မိူင်း ၸွမ်းၼင်ႇပၵ်းပိူင်မၢႆမီႈ ครม. မိူဝ်ႈဝၼ်းထီႉ 3 လိူၼ် 10 2566 ႁႂ်ႈၶတ်းၸႂ်ႁဵတ်းႁႂ်ႈၶူပ်းၵူႈၸၼ်ႉတွၼ်ႈၼႆၶႃႈ ၼႂ်းဢွၼ်တၢင်း တေႃႇထိုင်ဝၼ်းထီႉ 31 လိူၼ် 10 2567 ၼႆႉ ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ် ဢမ်ႇဝႃႈတေႁႂ်ႈႁဵတ်းၵၢၼ်ၼႂ်း ႁႂ်ႈယဝ်ႉတူဝ်ႈ ၼႂ်းၶၢဝ်းတၢင်းလိူၼ်ၼႆႉၼၼ်ႉၵေႃႈ တေမီးၸတ်းႁဵတ်းဢေႇၵသၢၼ်ပရၸမ်တူဝ်ၼႆၶႃႈ။ ယဝ်ႉၵေႃႈ ၸွမ်းၼင်ႇ ၸိုင်ႈမိူင်းတူၼ်ႈ တေမႃးၼၼ်ႉၼႆ ပိူၼ်ႈႁွင်ႉဝႃႈ จัดทำเอกสารประจำตัวกับประเทศต้นทาง ၼႆၼၼ်ႉၶႃႈ။ ယဝ်ႉၵေႃႈ ၸတ်းၵဵပ်းၼႆၶႃႈ อัตลักษณ์บุคคล ၼႆၶႃႈ။ ယဝ်ႉၵေႃႈ ၵူတ်ႇလူင်းဝီႇသႃႇ တီႈၸဝ်ႈၼႃႈတီႈ ပရိၵူတ်ႇၸႅတ်ႈၵူၼ်းၶဝ်ႈမိူင်းၵဵင်းမႂ်ႇ ဢၼ်ၼႆႉပဵၼ်ၼၢင်းၸႄႈတွၼ်ႈၵဵင်းမႂ်ႇၶႃႈၼေႃႈ။ ယဝ်ႉၵေႃႈ တေၸတ်းႁဵတ်း ปรับปรุงทะเบียนประวัติ ၼႆၶႃႈ ဢွင်ႈတီႈ ศูนย์บริหารการทะเบียนภาค 5 ၼႆၼၼ်ႉၶႃႈ။ ပီႈၼွင်ႉၶဝ် သင်ဝႃႈဢမ်ႇႁဵတ်းၵၢၼ်ၼႂ်းၶၢဝ်းယၢမ်းတီႈပိူၼ်ႈလၢတ်ႈဝႆႉၼၼ်ႉၼႆ ၵၢၼ်တေယူႇၼႂ်းၼၼ်ႉၼႆၵေႃႈ မိူင်းၸိုင်ႈထႆးၼၼ်ႉ လႆႈဝႃႈ လူတ်းယွမ်းလူင်းၵႂႃႇ တေလႆႈဝႃႈ မူတ်းသိၼ်ႈသုတ်း ယဝ်ႉၵေႃႈ တေလႆႈဝႃႈပဵၼ်ၵူၼ်းတူၵ်းလူၼ်ႇၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ် ၸႃႉၸိူဝ်းဢၼ်ၵႂႃႇယိုၼ်ႈႁဵတ်းဝႆႉ ၸႃႉၸုမ်းဢၼ်ပီ 66 ၼႆႉၶႃႈၼေႃႈ ပႆႇယဝ်ႉတူဝ်ႈၼၼ်ႉ ႁႂ်ႈၵႂႃႇယိုၼ်ႈႁဵတ်းႁႂ်ႈမၼ်းယဝ်ႉတူဝ်ႈၼႆၼၼ်ႉၶႃႈ။ တေႃႇပေႃးထိုင်ဝၼ်းထီႉ 31 လိူၼ် 10 2567 ၼႆႉ ႁႂ်ႈယဝ်ႉတူဝ်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၼႆႉၵေႃႈ ၶတ်းၸႂ်ဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ် မီးဢီႈသင်ၽွင်ႈလႃႇ ၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ် ၵဵဝ်ႇၵပ်းပႃးလွင်ႈ လူဝ်ႇလႆႈၵႂႃႇႁဵတ်းႁႂ်ႈယဝ်ႉတူဝ်ႈၼၼ်ႉၼႆၶႃႈ ၵႂႃႇယိုၼ်ႈ ၼဵမ်းလိတ်ႉဝႆႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တေလႆႈ ဢၼ်တီႈယဝ်ႉမိူဝ်ႈဝၼ်းထီႉ 31 လိူၼ် 7 2566 တီႈၽၢၼ်ႇမႃးၼၼ်ႉၼႆၶႃႈၼေႃႈ။ တေႃႈလဵဝ်ၵေႃႈ ႁႂ်ႈယဝ်ႉတူဝ်ႈၼႆၼၼ်ႉၶႃႈ ၼင်ႇႁိုဝ်ပေႃးတေႁဵတ်းၵၢၼ်ႁႂ်ႈယူႇထိုင် 2568 ၼၼ်ႉ ၶၵ်ႉတွၼ်ႈထီႉၼိုင်ႈၼၼ်ႉၼႆၵေႃႈ တေလႆႈၵႂႃႇၵူတ်ႇၸႅတ်ႈပၢႆးယူႇလီ ၵူတ်ႇၸႅတ်ႈပၢႆးယူႇလီၶႃႈၼေႃႈ ႁဵတ်းဝႂ်ၵမ်ႉၵႅၼ်ႇပၢႆးယူႇလီ။ ဢၼ်ထီႉသွင်ၵေႃႈ ယိုၼ်ႈပႅပ်ႇ ตท. 50 လႄႈ อ 6 ၶႃႈ ယိုၼ်ႈဝႂ်ၶႂၢင်ႉႁဵတ်းၵၢၼ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ဢၼ်ထီႉသၢမ်ၵေႃႈ တေပဵၼ်ၸတ်းၵဵပ်း อัตลักษณ์บุคคล ตรวจ วีซ่า ဢဝ်လူင်းဝီႇသႃႇၸွမ်းၼႆၼၼ်ႉၶႃႈ။ ယဝ်ႉၵေႃႈ ၶၢဝ်းယၢမ်းဢမ်ႇပူၼ်ႉဝၼ်းထီႉ 31 လိူၼ် 10 2567 ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသီႇ တေပဵၼ်ၸတ်း ဢေႇၵသၢၼ်ၵပ်းတူဝ်ၼၼ်ႉၶႃႈၼႃႇၼေႃႈ မိူၼ်ႁွင်ႉဝႃႈပဵၼ် ၽၢတ်ႉသ်ပွတ်ႉၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်။ ဢၼ်ထီႉႁႃႈၼၼ်ႉၼႆၵေႃႈ တေလႆႈဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈ လူၺ်ႈၵၢၼ်ပူၵ်းၶွင်း တီႈဝတ်ႉသီၶွင်ႇ သင်ဝႃႈဢမ်ႇႁဵတ်းယဝ်ႉတူဝ်ႈၼၼ်ႉၼႆၵေႃႈ တေယၢပ်ႇၶၢၼ်ၸႂ်။ ၵွပ်ႈပိူဝ်ႈၼၼ် ၸႃႉၸိူဝ်းပီႈၼွင်ႉၶဝ် ၵႂႃႇယိုၼ်ႈႁဵတ်းဝႆႉၸွမ်းၵမ်ႇပၼီႇ တူဝ်တႅၼ်းဢၼ်လႂ်သေဢမ်ႇဝႃႈ ႁႂ်ႈၵပ်းသိုပ်ႇၵပ်းသၢၼ်ႁႃၶဝ်ဝႃႈ ႁဝ်းၶႃႈတေလႆႈၵႂႃႇ ႁဝ်းယူႇၶၵ်ႉတွၼ်ႈလႂ်ယဝ်ႉ ႁဝ်းတေလႆႈၵႂႃႇႁဵတ်းထႅင်ႈဝၼ်းလႂ် ၸဵမ်ၸိူဝ်းၼၼ်ႉ ႁႂ်ႈယဝ်ႉတူဝ်ႈၼႂ်းၶၢဝ်းတၢင်းလိူၼ်ၼႆႉ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈဝတ်းဝႂ် ဢဝ်မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ၵွၼ်ႇ။ ၸႃႉၸိူဝ်းဢၼ်ထၢမ်မႃးဝႃႈ ဝတ်းမႂ်ႇပိူၼ်ႈတေႁဵတ်းမိူဝ်ႈလႂ် ယုမ်ႇယမ်ဝႃႈ ပေႃးယဝ်ႉၶၢဝ်းတၢင်းလိူၼ်ၼႆႉ လွင်ႈဝတ်းၵဝ်ႇၼၼ်ႉ တေႁၢင်ႈႁႅၼ်းတေမီးမႃးယူႇၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၵေႃႈ ဢၼ်လမ်ႇလွင်ႈ တေလႆႈႁၢင်ႈႁႅၼ်းဝႆႉ ထၢႆႇၶႅပ်းႁၢင်ႈဝႆႉၶႃႈၼေႃႈ။ ယဝ်ႉၵေႃႈ တေလႆႈႁၢင်ႈႁႅၼ်းငိုၼ်းဝႆႉ ႁၢင်ႈႁႅၼ်းဝႆႉ ဝႂ်ၵပ်းတူဝ်မိူင်းမၢၼ်ႈ ၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵေႃႈတေႁၢင်ႈႁႅၼ်းႁဵတ်းဝႆႉပၼ် တႃႇလဵဝ်ၼႆႉ ယႃႇပေၽုင်ႈၶၢမ်ႈပူၼ်ႉၵႂႃႇ လူင်းသဵၼ်ႈသၢႆမၢႆဝႆႉၵေႃႈလီ။ ဢၼ်ပီႈၼွင်ႉၶဝ် လူင်းသဵၼ်ႈသၢႆမၢႆၸွမ်းၽႂ်ၼၼ်ႉၼႆၵေႃႈ ႁႂ်ႈၵွင်ႉထၢမ်ၶဝ်ဝႆႉ ဢမ်ႇႁိုင်ဢမ်ႇၼၢၼ်း ပိူၼ်ႈၵေႃႈတေႁဵတ်းပၼ်ယူႇၼႆၼၼ်ႉၶႃႈ။ ၼႆႉၵေႃႈမႃးၽၢၵ်ႇဝႆႉပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်။ ၶၢဝ်ႇငၢဝ်းၵဵဝ်ႇၵပ်းပႃးလွင်ႈဝတ်းဝႂ်ၼႆၼၼ်ႉၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၶႃႈ ထွမ်ႇပဵၼ်ဢူၺ်းၵေႃႉဢူၺ်းသဵဝ်ႈ ၸွမ်းၵၼ်ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈၼေႃႈ တီႈပီႈၼွင်ႉၶဝ်မႃးထွမ်ႇၼႂ်းတွၼ်ႈၵၢၼ်ႁဝ်းၶႃႈ ၸွမ်းၵၼ်ၶႃႈ။ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵူႈၵေႃႉၵူႈၵူၼ်းၶႃႈၼေႃႈ ႁႂ်ႈၾၢင်ႉၵၼ်ဝႆႉ လွင်ႈၽေးသၽႃႇဝ ဢၼ်တေၶိုၼ်ႈမႃး ဢၼ်တေၶဝ်ႈမႃးၼၼ်ႉၼႆၶႃႈ ပီႈၼွင်ႉၶဝ်။ ယွၼ်းၽၢၵ်ႇဝႆႉပၼ်ၵူႈၵေႃႉၶႃႈၼေႃႈ ၼင်ႇႁိုဝ်ပေႃးတေၶိုတ်းတၼ်း ယဝ်ႉၵေႃႈ ၵဵပ်းသိမ်းၶူဝ်းၶွင် ၶိုၼ်ႈဝႆႉတီႈသုင် ယဝ်ႉၵေႃႈ ဢမ်ႇႁူပ်ႉထူပ်းၽေး ၼမ်ႉထူမ်ႈၼမ်ႉၼွင်းၼမ်ၼၼ်ႉ ႁၢင်ႈႁႅၼ်းၵၼ်ဝႆႉၶႃႈ။ ထွမ်ႇၶၢဝ်ႇငၢဝ်း ၶိုတ်းတၼ်း ၵူႈဝၼ်းဝၼ်းၶႃႈၼေႃႈ ၵူႈၸူဝ်ႈမူင်းၶႃႈၼေႃႈ မႃးၽၢၵ်ႇပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ ထွမ်ႇတူၺ်းထႅင်ႈၼႆၶႃႈ မိူဝ်ႈၵႆႈပီႈၼွင်ႉၶဝ်ထၢမ်ၵၼ်ၶဝ်ႈမႃးၶႃႈ သဵၼ်ႈတၢင်းၵဵင်းမႂ်ႇ ၼမ်ႉတေထူမ်ႈတီႈလႂ်ၽွင်ႈၼႆ ႁၢင်ႈႁႅၼ်းၵၼ်ဝႆႉ ဢွင်ႈတီႈဢၼ်ယၢမ်ႈထူမ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼမ်ႉပႃႇၼမ်ႉႁူၺ်ႈမႃးၼၼ်ႉၼႆ မၼ်းၸၢင်ႈထူမ်ႈလႆႈလၢႆလၢႆဢွင်ႈတီႈၵမ်းလဵဝ် လူဝ်ႇလႆႈၾၢင်ႉၵၼ်ဝႆႉ ၶႅၼ်းလီလိူဝ်သေ ဝႆႉၾၢင်ႉၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶဝ်ၶႃႈ။ ၼႆႉၵေႃႈ ၶႂ်ႈၸႂ်ဢဝ်မႃးၽၢၵ်ႇတွၼ်ႈၵူႈၵေႃႉၵူႈၵူၼ်း ႁႂ်ႈလႆႈငိၼ်းထွမ်ႇၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မီးထႅင်ႈၶၢဝ်ႇငၢဝ်းထႅင်ႈၼႆၶႃႈ တွၼ်ႈတႃႇတေမႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ်ၼၼ်ႉ လၢႆလၢႆတီႈ မိူၼ်ၼင်ႇတၢင်းၼမ်ႉမႄႈသၢႆၵေႃႈ ၶိုၼ်ႈမႃးထႅင်ႈယဝ်ႉၶႃႈၼေႃႈ၊ တၢင်းတႃႈၶီႈလဵၵ်း ၸဵမ်ၸိူဝ်းၼၼ်ႉၶႃႈ မီးမႃးထႅင်ႈယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူဝ်းၼႆႉၵေႃႈ ထုၵ်ႇလီဝႆႉၾၢင်ႉဝႆႉ မိူၼ်ၼင်ႇတၢင်းမိူင်းတူၼ်ႈတီး လႃႈသဵဝ်ႈ ၵဵင်းတုင် လၢင်းၶိူဝ်း ၼမ်ႉၸၢင် မူႇၸေႊ တႃႈၶီႈလဵၵ်း ယင်းတိုၵ်ႉတေမီးၽူၼ်ၽူၼ်လူမ်းလူမ်း ၶဝ်ႈမႃးၵၼ်ထႅင်ႈယူႇၶႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 2 ပူၼ်ႉမႃးၼၼ်ႉ ၼမ်ႉထူမ်ႈတီႈဝဵင်းမွၵ်ႇမႆႇ ပွၵ်ႈၵမ်းသွင်ယဝ်ႉၼႆၶႃႈ ပီႈၼွင်ႉၶဝ်။ ၶၢဝ်းႁိုဝ်ႉၶၢဝ်းၾူၼ်ပီၼႆႉၵေႃႈ ယွၼ်ႉလူမ်းလႅင်ႉလူင်လၢႆလၢႆလုၵ်ႈ ၽတ်ႉပဝ်ႇမႃးၼႂ်းဝႅတ်ႉၼၢမ်း မိူင်းလၢဝ်းသေ တုမ်ႉယွၼ်ႈထိုင်ၼႂ်းမိူင်းတႆးႁဝ်းၶႃႈ လၢႆလၢႆတီႈ ႁဵတ်းႁႂ်ႈၾူၼ်တူၵ်းၼမ်ႉၼွင်း လုၵ်ႈထူမ်ႈလၢႆလၢႆတီႈ ၶူဝ်ၵေႃႈၶၢတ်ႇ သဵၼ်ႈတၢင်းၵေႃႈၵွႆ ၸဵမ်ၸိူင်ႉၼင်ႇၼႆၶႃႈ။ ၼႆႉၵေႃႈ ၽၢၵ်ႇၾၢင်ႉဝႆႉပၼ် ၵူႈၵေႃႉၵူႈၵူၼ်း ၸိူင်ႉၼႆၸွမ်းၼႆၶႃႈ။ ဢေႃႈ မၢင်တီႈယင်းၽဵဝ်ႈၽဵဝ်ႈပတ်းပတ်းပႆႇယဝ်ႉ ၼမ်ႉပေႃးတေမႃးထႅင်ႈၵမ်းၼိုင်ႈယဝ်ႉၼႆၵေႃႈ မၼ်းၵေႃႈ လီႁိူဝ်ႉၸႂ်ဝႆႉမိူၼ်ၵၼ်ၼႆၶႃႈ။ ၵူၺ်းၵႃႈ ၼင်ႇႁိုဝ်ပေႃးတေၶၢမ်ႈလွတ်ႈလႆႈၼၼ်ႉၼႆၵေႃႈ လူဝ်ႇလႆႈၶတ်းၸႂ်တေႃႇသူႈမၼ်းၵႂႃႇႁႂ်ႈလႆႈၼၼ်ႉယဝ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၽၢၵ်ႇဝႆႉပၼ်ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈၼႃႈ။ လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းထႅင်ႈၽဵင်းၵႂၢမ်းၵၼ်ထႅင်ႈၵွၼ်ႇၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၶႃႈ ပီႈၼွင်ႉႁဝ်းၶဝ်ၶႃႈ ထွမ်ႇယူႇ ပဵၼ်ဢူၺ်းၵေႃႉဢၢႆႈသေ ၸွမ်းၵၼ်ၼႂ်းတွၼ်ႈၵၢၼ်ၼေႃႈၶႃႈ။ တီႈၼႆႈၶႃႈၼေႃႈ တေႃႈလဵဝ်ၵေႃႈ တေလႆႈတိတ်းတၢမ်းၶၢဝ်ႇငၢဝ်းၵၼ်လႆႈထႅင်ႈယူႇ ယဝ်ႉၵေႃႈ ၾူၼ်တေလူမ်းလူမ်း တေမႃးၸိူင်ႉႁိုဝ်ထႅင်ႈ ယဝ်ႉၵေႃႈ ဢွင်ႈတီႈၶူဝ် P1 ၶူဝ်ၼဝရတ်ႉၼၼ်ႉၼႆၵေႃႈ ပိူၼ်ႈၵေႃႈႁၢင်ႈႁႅၼ်းၼႆ တေတႅမ်ႈတင်ႈတူၵ်းၶၢဝ်ႇ မီးၸွမ်ပိဝ်သီလႅင် ႁၢင်ႈႁႅၼ်းဝႆႉ ၼမ်ႉၵေႃႈလႆမႃးႁၢဝ်ႈႁႅင်းၼႅၼ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၵေႃႈ ထုၵ်ႇလီလႆႈထွမ်ႇၶၢဝ်ႇငၢဝ်းၵၼ် ယဝ်ႉၵေႃႈ ယၢႆႉၶူဝ်းၶွင် ႁႂ်ႈၶိုတ်းတၼ်းၸွမ်းၼႆၼၼ်ႉၶႃႈ။ ၾၢၵ်ႇဝႆႉပၼ်ၵူႈၵေႃႉၵူႈၵူၼ်းၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉ တီႈဢဝ်ၶၢဝ်းယၢမ်းမႃးထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈသေ ယိင်းမူၵ်ႇၶၢဝ်ၼူၼ်း တေယွၼ်းၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇယဝ်ႉၶႃႈ။ လူဝ်ႇလႆႈၵႂႃႇ ၽဵဝ်ႈၽဵဝ်ႈပတ်းပတ်း တၢင်းၸၼ်ႉတႂ်ႈလိၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼမ်ႉထူမ်ႈၼမ်ႉၼွင်း ႁဵတ်းႁႂ်ႈၽိုၼ်လိၵ်ႈ ပပ်ႉလိၵ်ႈၸိူဝ်းၼႆႉ ၼဝ်ႈမဵၼ်တူႇဝႆႉယဝ်ႉၼႆၶႃႈ။ တေႃႈလဵဝ် တၢင်းၸၼ်ႉတႂ်ႈလိၼ် ၼမ်ႉႁွမ်တေမႃးထႅင်ႈ ႁွပ်ႈထီႉသွင်ဢႃႈၶႃႈ။ ၵွပ်ႈပိူဝ်ႈၼၼ် လူဝ်ႇၼႅတ်ႈၶတ်းၸႂ်ၵႂႃႇ ၽဵဝ်ႈၽဵဝ်ႈပတ်းပတ်းယဝ်ႉၼႆၶႃႈ။ ၽၢတ်ႇယၢၼ်မိူဝ်းၵႂႃႇၵွၼ်ႇၶႃႈၼႃႈ။ ဢၼ်လႂ်လီၵေႃႈဢဝ်ၶႃႈ၊ ဢၼ်လႂ်ဢမ်ႇလီၵေႃႈ ၽႃႈပႅတ်ႈသေ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းပီႈၼွင်ႉၶဝ်ထႅင်ႈၶႃႈၼေႃႈ ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ မွၼ်းမွၼ်းၶႃႈ၊ မႂ်ႇသုင်ၶႃႈ။